မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ၶဝ် သဵင်ႁဵၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 4 လိူၼ် ပီ 2025 မီးတင်းသဵင်ႈႁူဝ်ၶေႃႈ မီးၼွင်ႉလႆႈႁၢင်ႈႁႅၼ်း တၢမ်ႇမွတ်ႇႁွႆးတိၼ်မၼ်းယဝ်ႉၼႄႇ။ တႄႇဢဝ်ၼႂ်း 1 လိူၼ် ပီ 2025 မႃးၼႆႉ မီးၼွင်ႉလႆႈယၢင်ႈၸွမ်းႁွႆးတိၼ် မိူၼ်ၼင်ႇတၢင်းသူၺ်ႇ မိူဝ်ႈပီ 2010 မႃးလွႆးလွႆး။ ၼင်ႇႁိုဝ်တေဢွၵ်ႇလႆႈၼႂ်းၵၢၼ်မိူင်းၼၼ်ႉ လူဝ်ႇတီႈသိုၵ်းသေ လႅၵ်ႈလၢႆႈပဵၼ်ၽွင်းလူင်ၵႂႃႇယူႇယဝ်ႉ။ ၽူႈမီးၸၼ်ႉဢွၼ်ႇၸၼ်ႉလူင် ဢၼ်လမ်ႇလွင်ႈၼႂ်းၵၢၼ်သိုၵ်းၸိူဝ်းၼၼ်ႉ ၼင်ႇတေပဵၼ်တၢင်းၵၢၼ် ၸင်ႇၵွႆႈၶဝ်ႈမႃးယူႇၼႂ်းလုမ်းလူင်ပွင်ၸိုင်ႈယူႇယဝ်ႉ။ ပီႈသမ်ႉႁဵတ်းၼၼ်သေတႃႉၵေႃႈ ၵဵဝ်ႇၵပ်းၼႃႈသိုၵ်းပၢင်တိုၵ်း ဢၼ်ပဵၼ်ယူႇၼႂ်းပိုၼ်ႉတီႈၸိူဝ်းၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းလုၵ်ႉၽိုၼ်ႉၶဝ် ဢဵၼ်ႁႅင်းယႂ်ႇမႃး ၵူႈမိုဝ်ႉၵူႈဝၼ်းယူႇယဝ်ႉ။ ၽၢႆႇသိုၵ်းမၢၼ်ႈၶဝ် ယုၵ်ႉယွမ်းမႃးလွႆးလွႆး ဢမ်ႇပဵၼ်ၸွမ်းမႃးၼင်ႇၵၢင်ၸႂ်ၶဝ်ယူႇယဝ်ႉ။ မိူဝ်ႈပၢၼ်တၢင်းသူၺ်ႇၼၼ်ႉ ၼင်ႇတေဢွၵ်ႇၵႂႃႇလႆႈၼႂ်းသိုၵ်း မၼ်းၸင်ႇႁၢင်ႈႁႅၼ်းလွၵ်းမၼ်းသေ ဢၢပ်ႈပၼ်မွင်ႇဢီး ႁႂ်ႈလုၵ်ႈၵူၼ်းၼုမ်ႇသွင်ၵေႃႉ မႃးႁဵတ်းၵႅမ်မၼ်းယူႇယဝ်ႉ။ ၵမ်းၼၼ်ႉၵေႃႈ မၼ်းၸင်ႇဢွၵ်ႇၵႂႃႇလွႆးလွႆး။ ၵူၼ်းၼုမ်ႇသွင်ၵေႃႉ ဢၼ်မွင်ႇဢီးလိူၵ်ႈၶိုၼ်ႈမႃးၼၼ်ႉ သမ်ႉပဵၼ်ၽႂ် ပေႃးဝႃႈၼႆၸိုင် ပဵၼ်မီးၼွင်ႉလႆႈလႄႈ ၸူဝ်းဝိၼ်းယဝ်ႉ။ ၶဝ်သွင်ၵေႃႉၼႆႉ ၵဵဝ်ႇၵပ်းၵၢၼ်တိုၵ်းလႄႈ ၵၢၼ်ယိုဝ်းၸိူဝ်းၼၼ်ႉ ပေႃးၸဵမ်ၵၢၼ်ဢုပ်ႉပိူင်ႇ ဢမ်ႇမီးလွင်ႈတူဝ်ထူပ်းသင် မီးလွင်ႈၵေႃႇၵၢၼ်ႁၢႆႉ ဢၼ်လဵဝ်ၵူၺ်း ဢၼ်ၶဝ်ႁူႉၼႆႉ။ ပီ 1992 တၢင်းသူၺ်ႇလႆႈၶိုၼ်ႈပၼ်ၸၼ်ႉ ၽူႈၵွၼ်းတိူင်းသိုၵ်းလႄႈ ပေႃးၸဵမ်ၽွင်းလူင်ၶဝ် တင်းၼမ်တင်းလၢႆယူႇယဝ်ႉ။ ထိုင်မႃး 1997 မၼ်းၸင်ႇလႆႈလိုဝ်ႈၵၢၼ်။ ယွၼ်ႉပိူဝ်ႈဝႃႈ ၽူႈမီးတူဝ်ထူပ်းၸိူဝ်းၼႆႉ ႁူဝ်ဝႃႇပဵင်းၵၼ်မႃးလႄႈ ၵမ်းလိုၼ်းသုတ်းမႃး ၸင်ႇလႆႈၺွပ်းဢဝ် ၶိင်ႇယုၼ်ႉသႂ်ႇၶွၵ်ႈဝႆႉယူႇယဝ်ႉ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ် ၵုမ်းၵမ်လႆႈၼႂ်းတပ်ႉသိုၵ်းၶဝ်တင်းမူတ်းယဝ်ႉလႄႈ ၸင်ႇလႆႈမႃးၶွတ်ႇၽွတ်ႈ တႅမ်ႈလၵ်းမိူင်း 208 ၽႅၼ်ၵၢၼ်ၶဝ်ႈမႃးၼႂ်းၵၢၼ်မိူင်းယူႇယဝ်ႉ။ မီးၼွင်ႉလႆႈ ႁိမ်ဢမ်းၼၢတ်ႈၸိုင်ႈမိူင်း ၸမ်ၶၢဝ်းတၢင်း 5 ပီ ၶႂ်ႈၵူႈဢဝ်လွၵ်းတၢင်းသူၺ်ႇယူႇယဝ်ႉ။ ငဝ်ႈတိုၼ်းလႆႈၽိုၼ်မိူၼ် မၼ်းတေႁိုဝ်မိူၼ်ဢၼ်တႄႉမၼ်းလႆႈလႃႇ။ မီးၼွင်ႉလႆႈ ၸင်ႇဢၢပ်ႈပၼ်ၼႃႈၵၢၼ် ၸွမ်သိုၵ်းလူင် ၵျေႃႇသူဝ်ႇလိၼ်း ဢၼ်လူမ်းပၢၼ်သွၼ် 16 ဢၼ်လဵၵ်ႉသေမၼ်းၼၼ်ႉယူႇယဝ်ႉ။ ၵျေႃႇသူဝ်ႇလိၼ်းၼႆႉ ပဵၼ်ၵေႃႉလမ်ႇလွင်ႈတီႈသုတ်းၼႂ်းတပ်ႉသိုၵ်း မၼ်းပဵၼ်ၵေႃႉထီႉသၢမ် ၵဵဝ်ႇၵပ်းတပ်ႉလူမ်းလႄႈ တပ်ႉလိၼ် တပ်ႉၼမ်ႉၶဝ်ၸိူဝ်းၼႆႉယူႇယဝ်ႉ။ ဢၼ်မီးၼွင်ႉလႆႈလိူၵ်ႈၶိုၼ်ႈမႃး ၸူဝ်ႇၵျေႃႇလိၼ်းၼႆႉ ၵဵဝ်ႇၵပ်းၵၢၼ်တိုၵ်းၵၢၼ်ယိုဝ်းၸိူဝ်းၼၼ်ႉၵေႃႈ ဢမ်ႇမီးတူဝ်ထူပ်းသင်။ ႁႂ်ႈၸူဝ်ႇၵျေႃႇလိၼ်းမႃး ပူၼ်ႉၽွၼ်းၼႂ်းလုမ်းၵၢၼ်သိုၵ်းၸိူဝ်းၼၼ်ႉ ၵဵဝ်ႇၵပ်းပၢင်တိုၵ်းသိုၵ်းသိူဝ်ၸိူဝ်းၼႆႉၵေႃႈ ၵဵဝ်ႇၶွင်ႈမၼ်းတင်းမူတ်းယူႇယဝ်ႉဝႃႈၼႆ။ ၽူႈၵွၼ်းၼႃႈလိၼ်သိုၵ်းမၢႆၼိုင်ႈ ၸွမ်သိုၵ်းလူင် ၵူဝ်ႇၵူဝ်ႇဢူး ႁႂ်ႈၵႂႃႇႁူပ်ႉထူပ်းၵၼ်တင်းၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢုပ်ႇၵုမ်ၵၼ်ၵႂႃႇယူႇယဝ်ႉ။ တိူင်းသိုၵ်းဝၼ်းတူၵ်းၵေႃႈ ဢၢပ်ႈပၼ်တၢၼ်းထႆး ႁႂ်ႈၵုမ်းၵမ်ၵႂႃႇ ၵဵဝ်ႇၵပ်းတပ်ႉပၢႆလိၼ်ၸိူဝ်းၼၼ်ႉယူႇယဝ်ႉ။ ၶဝ်သွင်ၵေႃႉၼႆႉၵေႃႈ ၼႂ်းပီ 2024 တီႈတိူင်းၸႄႈၵႅင်းၼၼ်ႉ ယွၼ်ႉပိူဝ်ႈဝႃႈ ဢဝ်တၢႆၵူၼ်းမိူင်းၼႂ်းပိုၼ်ႉတီႈ ၵျၢမ်းၼႃႇဢလႃးလႄႈ လုမ်းတဵပ်ႈတြႃးၸၢတ်ႈၸိုင်ႈလုမ်ႈၾႃႉ ၸင်ႇလႆႈမၢႆႁူဝ်မၼ်းဝႆႉယူႇယဝ်ႉ။ တူၺ်းၸွမ်းလၢႆးသင် မီးၼွင်ႉလႆႈၼႆႉ လႅၵ်ႈလၢႆႈမႃးလွႆးလွႆး ၵဵဝ်ႇၵပ်းပိုၼ်ႉတီႈလႄႈ ၵဵဝ်ႇၵပ်းလွင်ႈတမ်းဝၢင်း လွင်ႈသင်ၸိူဝ်းၼၼ်ႉၵေႃႈ ၶႂ်ႈၼႄမႃးလွႆးလွႆးယူႇယဝ်ႉ။ ၵူဝ်ႇၵူဝ်ႇဢူးလႄႈ တၢၼ်းထႆးၶဝ်သွင်ၵေႃႉၼႆႉ ၵေႃႉၼိုင်ႈဢမ်ႇၵေႃႉၼိုင်ႈၵေႃႈ တေဢၢပ်ႈဝႆႉပၼ်ပုၼ်ႈၽွၼ်း ၵဵဝ်ႇၵပ်းၼႂ်းၵၢၼ်သိုၵ်းယူႇယဝ်ႉ။ ပေႃးတူၺ်းၸွမ်းလွၵ်းလၢႆးၼႆႉ မီးၼွင်ႉလႆႈ တေယၢင်ႈၸွမ်းတၢင်းသူၺ်ႇ ၼင်ႇႁိုဝ်တေဢွၵ်ႇလႆႈၼႂ်းပိုၼ်ႉတီႈၼၼ်ႉယူႇယဝ်ႉ။ လွင်ႈၶဵင်ႇတႃႉ မီးၼွင်ႉလႆႈလႄႈ ၽူႈမီးတူဝ်ထူပ်း ၸွမ်သိုၵ်းၶဝ်ၸိူဝ်းၼၼ်ႉလႄႈသင် ၽူႈမီးပုၼ်ႈၽွၼ်းၽွင်းလူင်ၶဝ်ၸိူဝ်းၼၼ်ႉလႄႈသင် မၼ်းၸင်ႇလႆႈၶၢႆႉပႅတ်ႈၼႃႈတီႈၶဝ်ယူႇယဝ်ႉ။ ၵဵဝ်ႇၵပ်းလွင်ႈၵပ်းသိုပ်ႇၶဝ်ၸိူဝ်းၼႆႉၵေႃႈ တေဢမ်ႇထၢင်ႇသႅင်ႈလႅင်းၸႂ်မႃးယူႇယဝ်ႉ။ လၢႆးသင် တၢင်းသူၺ်ႇ မိူဝ်ႈပီ 1990 ဢဝ်ၽူႈၵွၼ်းတိူင်းတင်းၼမ် ႁႂ်ႈမႃးဢွၼ်ႁူဝ် ၽွင်းလူင်ၶဝ်ယူႇယဝ်ႉ ဢမ်ႇပဵၼ်ၵၢၼ်။ ထိုင်ၶဝ်လႆႈပဵၼ်ၽွင်းလူင်မႃးယဝ်ႉၵေႃႈ ၼုင်ႈၶူဝ်းသိုၵ်းၶူဝ်းသိူဝ် သိုဝ်ႈၶဝ်ႈမႃးၼႂ်းၵႄႈၵၢင်ၵူၼ်းတင်းၼမ်ယူႇယဝ်ႉ လိုမ်းပႅတ်ႈပုၼ်ႈၽွၼ်းသေ ဝႃႈၶဝ်ပဵၼ်ၽွင်းလူင်။ ၸွမ်းၼင်ႇတပ်ႉသိုၵ်းၶဝ် ၵႆႉႁဵတ်းမႃးၵူႈသိုပ်ႇၵူႈပၢၼ်ၸိူဝ်းၼၼ်ႉ သင်ဝႃႈ မီးၼွင်ႉလႆႈ လႆႈၸႂ်ၵေႃႉလႂ်ၵေႃႈ မၼ်းတေလိူၵ်ႈဢဝ်ၵေႃႉၼၼ်ႉ ပွႆႇၶဝ်ႈၵႂႃႇၼႂ်းလုမ်းသၽႃးယူႇယဝ်ႉ။ ဢၼ်သႅင်လႅင်းလီတီႈသုတ်းတႄႉ ဝၢႆးသေ မီးၼွင်ႉလႆႈ သိမ်းဢမ်းၼၢတ်ႈၸိုင်ႈမိူင်းယဝ်ႉ ၺွပ်းဢဝ်ၸွမ်သိုၵ်းလူင် မူးမိၼ်းထုၼ်း ၸူဝ်းထုတ်ႉ ၶဝ်သွင်ၵေႃႉၼႆႉ ယိုတ်းၶွၵ်ႈပႅတ်ႈယူႇယဝ်ႉ။ မီးၼွင်ႉလႆႈ ၸင်ႇပၼ်ၼႃႈလီ ယေးဝိၼ်းဢူး ၵဵဝ်ႇၵပ်းၽၢႆႇဢွၵ်ႇႁူမ်ႇလူမ်ႈသိုၵ်းလႄႈ ၽၢႆႇၸွပ်ႇၶၢဝ်ႇၸိူဝ်းၼႆႉယူႇယဝ်ႉ။ ဢေႃးၸႃႇဢႃႇၼႃႇ ယေးဝိၼ်းဢူး သုင်ၶိုၼ်ႈမႃးလွႆးလွႆး ၵဵဝ်ႇၵပ်းၼႃႈသိုၵ်းပၢင်တိုၵ်း ဢၼ်ပဵၼ်ယူႇၸိူဝ်းၼၼ်ႉၵေႃႈ ၶႂ်ႈမိူၼ်မႃးပၢၼ်ၶိင်ႇယုၼ်ႉမႃးလွႆးလွႆးယူႇယဝ်ႉ။ မိူဝ်ႈပၢၼ်တၢင်းသူၺ်ႇ ဢမ်ႇယၢမ်ႈထူပ်းဢမ်ႇယၢမ်ႈၺႃး ၺႃးသင်ႇၶၸဝ်ႈလႄႈ ၵူၼ်းမိူင်းၶဝ် ဢွၼ်ၵၼ်လုၵ်ႉၼႄၵၢင်ၸႂ်ယူႇယဝ်ႉ။ ပီႈသမ်ႉ ႁူပ်ႉထူပ်းၺႃးလွင်ႈတၢင်းၸိူင်ႉၼင်ႇၼၼ်သေတႃႉၵေႃႈ ၵဵဝ်ႇၵပ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ပႃးသဵင်ပၢႆးမၢၵ်ႈမီးၶဝ်ၸိူဝ်းၼႆႉတႄႉ လႆႈဝႃႈပဵၼ်ဢၼ်လူမ်ၸႂ်မႃးတႄႉတႄႉယဝ်ႉ ၼႂ်းပၢၼ်တၢင်းသူၺ်ႇ။ ၼႂ်းပၢၼ်မီးၼွင်ႉလႆႈၼႆႉ ပၢင်ယဵၼ်သိုၵ်း 1207 ယဝ်ႉတူဝ်ႈၵႂႃႇယဝ်ႉသေတႃႉၵေႃႈ ၵဵဝ်ႇၵပ်းၼႃႈသိုၵ်းပၢင်တိုၵ်းၸိူဝ်းၼၼ်ႉ ပိုတ်ႇယူႇတိၵ်းတိၵ်း တင်းလၢႆၵေႃႈ ပဵၼ်ဢၼ်သုမ်းမႃး။ ၵဵဝ်ႇၵပ်းတွၼ်ႈတႃႇတေလႅၵ်ႈလၢႆႈ ႁႂ်ႈပဵၼ်ၽွင်းလူင် ဢၼ်ဝႃႈၼၼ်ႉၵေႃႈ မီးၼွင်ႉလႆႈ ဢမ်ႇမီးတိုဝ်ႉတၢင်းမၼ်းယဝ်ႉ။ ၸႄႈဝဵင်း 330 ၼႂ်းပီ 2024 ၼႂ်းၼၼ်ႉ 145 ဝဵင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်လႄႈ ၸုမ်းဢၼ်ၵိုတ်းတိုၵ်းၶဝ်ၸိူဝ်းၼၼ်ႉ ပႆႇမီးလွင်ႈႁူမ်ႇလူမ်ႈ တွၼ်ႈတႃႇမီးၼွင်ႉလႆႈ။ ၸွမ်းၼင်ႇၵၢင်ၸႂ်မီးၼွင်ႉလႆႈ ၶႂ်ႈလႆႈၶႂ်ႈပဵၼ်ၼၼ်ႉ ႁဵတ်းသၢင်ႈမႃးယူႇၵေႃႈ ဢမ်ႇပဵၼ်လႄႈ ၵမ်းလိုၼ်းသုတ်းမႃး ၸင်ႇလႆႈပွႆႇၽၢတ်ႇပၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ယူႇယဝ်ႉ။ ပၢင်တိုၵ်းသိုၵ်းသိူဝ်ၼႂ်းမိူင်းၸိူဝ်းၼၼ်ႉၵေႃႈ သုမ်းမႃးၵူႈၽၢႆႇၵူႈတၢင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်သမ်ႉ ဢဵၼ်ႁႅင်းယႂ်ႇမႃးၵူႈတီႈၵူႈတၢင်းလႄႈ ႁဵတ်းႁႂ်ႈဢမ်ႇမီးတိုဝ်ႉတၢင်း မိူၼ်ၸိူင်ႉၼင်ႇပၢၼ်တၢင်းသူၺ်ႇၼၼ်ႉယူႇယဝ်ႉ။ ၵွႆးပၢႆးဝၢႆးမႃး မိၼ်းဢွင်ႇလၢႆႇ ဢမ်ႇမီးတိုဝ်ႉတၢင်း တွၼ်ႈတႃႇတေဢွၵ်ႇလႆႈၼႂ်းတပ်ႉသိုၵ်းၸိူဝ်းၼႆႉလႄႈ မၼ်းၸင်ႇပၢႆႈဢွၵ်ႇၼွၵ်ႈမိူင်းၵေႃႈ ၸၢင်ႈပဵၼ်လႆႈယူႇ။ သင်ဝႃႈမိၼ်းဢွင်ႇလၢႆႇ ပၢႆႈဢွၵ်ႇၵႂႃႇၼွၵ်ႈမိူင်း ပေႃးဝႃႈၼႆၸိုင် ၼႂ်းမိူင်းႁဝ်းၶႃႈၼႆႉ တေပဵၼ်သိုၵ်းလၢႆမူႇလၢႆၸုမ်း ပႃးၸဵမ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းလုၵ်ႉၽိုၼ်ႉ ၶဝ်ႈမႆႈၶဝ်ယူႇယဝ်ႉ။ ပေႃးထိုင်မိူဝ်ႈၼၼ်ႉမႃး ၽႂ်ၽႂ်ၵေႃႈ ၶႂ်ႈလူင်ပွင်ၸိုင်ႈလႄႈ ဢွၼ်ၵၼ်တေႃႇသူႈၵၼ်ၶိုၼ်းသေ တေႁၢႆၵႂႃႇထႅင်ႈၵမ်းၼိုင်ႈယူႇယဝ်ႉ။ ၸူဝ်ႈၵႃႈပႆႇပဵၼ်မႃးၸိူင်ႉၼင်ႇၼႆၼႆႉ ႁဝ်းၶႃႈလူဝ်ႇဝူၼ်ႉဝႆႉပႃးလၢႆးၵိလိတ်ႈမၼ်းယူႇယဝ်ႉ။ သင်ဝႃႈထိုင်မိူဝ်ႈၼၼ်ႉမႃး ႁဝ်းၶႃႈၸင်ႇဝူၼ်ႉသေၵိလိတ်ႈၵႂႃႇ ပေႃးဝႃႈၼႆၸိုင် တေတူၵ်းလိုၼ်းထႅင်ႈၵမ်းၼိုင်ႈယူႇယဝ်ႉ။ ၶေႃႈတႃႇသင်ႁဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသွင်ထၢမ်ၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇလွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်းၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။